မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးၶႃႈ။ ပူႇထဝ်ႈၸႂ်လဵၵ်ႉၶေႃးၶူမ် ၵွပ်ႈပိူဝ်ႈဝႃႈ ဢမ်ႇလႆႈလဵၼ်ႈၾူၼ်းၼႆသေ ပၢႆႈဢွၵ်ႇႁိူၼ်းယဝ်ႉ ၵႂႃႇမီးဝႆႉယူႇတီႈၼႂ်းပႃႇထိူၼ်ႇၼႆၶႃႈဢေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ၊ ၵူၼ်းတီႈဢၼ်တိတ်းၸပ်းလဵၼ်ႈၾူၼ်းၼႆႉ ဢမ်ႇၸႂ်ႈလႄႈဝႃႈပဵၼ်လုၵ်ႈဢွၼ်ႇၵူၺ်းၼႆၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပူႇထဝ်ႈၵေႃႉၼိုင်ႈ ပဵၼ်ၵူၼ်းမိူင်းၶႄႇၼေႃႈ ယိပ်းတင်းတဝ်ႈလဝ်ႈၶၢဝ်သေၵေႃႈ ပၢႆႈဢွၵ်ႇႁိူၼ်းၵႂႃႇၶႃႈ။ ၵႂႃႇၼႂ်းပႃႇၼႂ်းထိူၼ်ႇၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢဝ်ဢဵၼ်ႁႅင်းၼႆႉ 200 ပၢႆ ၼွင်ႉမႃထႅင်ႈ 20 တူဝ် လိူဝ်သေၼၼ်ႉၵေႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းလႄႈ ၵူၼ်းဝၢၼ်ႈ ႁူမ်ႈၵၼ်ၸွမ်းႁႃ ပဵၼ်တႄႉပဵၼ်ဝႃႈၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းၶမ်ႈ ဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ လႆႈႁပ်ႉတိူင်ႇလၢတ်ႈဝႃႈ မီးပေႃႈထဝ်ႈၵေႃႉၼိုင်ႈ ႁၢႆဢွၵ်ႇႁိူၼ်းၵႂႃႇ တင်ႈတႄႇမိူဝ်ႈၶိင်ႇၶၢဝ်းယၢမ်း ဝၢႆးဝၼ်း ဝၼ်းထီႉ 9 ၼၼ်ႉ ႁဵတ်းၼႆဢေႃႈ တိတ်းတေႃႇၵပ်းသိုပ်ႇ ဢမ်ႇလႆႈၶႃႈၼႃႇ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်း ၵွင်ႈထၢႆႇ CCTV ၼႆ ႁူပ်ႉထူပ်းႁၼ်ဝႃႈ ပေႃႈထဝ်ႈၼႆႉ ဝႄႉသိုဝ်ႉလဝ်ႈတီႈသႅင်ႇလၢၼ်ႉ တီႈၼႂ်းမူႇဝၢၼ်ႈႁေ ပႆလူင်းဢွၵ်ႇဝၢၼ်ႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်သမ်ႉပဵၼ်ၶိင်ႇၶၢဝ်းၵတ်းၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁိပ်ႈၼႅတ်ႈၸွမ်းႁႃၵမ်းလဵဝ် ဢဝ်ဢဵၼ်ႁႅင်းၼႆႉ 200 ပၢႆၼႃႇ ၼွင်ႉမႃထႅင်ႈ 20 တူဝ် ၵူၼ်းၼႂ်းၼႃႈႁေႃတေႃႇႁိူၼ်းႁေၼႆၶႃႈၼေႃႈ လႆႈဢွၼ်ၵၼ်ဢွၵ်ႇၸွမ်းႁႃ တင်းၵၢင်ဝၼ်းလႄႈ တင်းၵၢင်ၶိုၼ်းၶႃႈ။ ၸွမ်းႁႃ ၸွမ်းသၢႆမႄႈၼမ်ႉႁႃႉ ၸွမ်းၼႂ်းပႃႇၼႂ်းထိူၼ်ႇ ၸွမ်းႁိမ်းႁွမ်းၼၼ်ႉ ႁႃပဵၼ်တႄႉပဵၼ်ဝႃႈ ၸႂ်ႉၶၢဝ်းယၢမ်းပဵၼ်လၢႆၸူဝ်ႈမူင်းၼႆၶႃႈၼႃႇ။ ၽိူဝ်ႇဝႃႈႁွတ်ႈထိုင်မႃး ဝၼ်းထီႉ 12 လိူၼ်ထူၼ်ႈ 12 ၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇၵွႆႈႁူပ်ႉထူပ်းႁၼ်တူဝ်ပူႇထဝ်ႈ ၼင်ႈတၢၵ်ႇလႅတ်ႇဝႆႉယူႇတီႈၼႂ်းပႃႇမႆႉသၢင်း ႁိမ်းႁွမ်းတီႈၼႂ်းပႃႇထိူၼ်ႇ ၸိူဝ်းၼၼ်ႉ ႁဵတ်းၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ မိူဝ်ႈၽွင်းတီႈပႆၸွမ်းႁႃပူႇထဝ်ႈယူႇၼႆႉၶႃႈၼႃႇ ယၢမ်ႈပႆလတ်းၽၢၼ်ႇပိုၼ်ႉတီႈၸိူဝ်းၼႆႉယဝ်ႉၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ၼႂ်းပႃႇၼႂ်းထိူၼ်ႇၼေႃႈ ၵိင်ႇမႆႉၵေႃႈၼႃၼမ် ႁႅင်းၼႃၼႆလႄႈ ဢမ်ႇႁၼ်ပူႇထဝ်ႈ သႅၼ်ႁွင်ႉႁႃၸိုဝ်ႈပူႇထဝ်ႈၵေႃႈ ပူႇထဝ်ႈၵေႃႈ ဢမ်ႇလႆႈတွပ်ႇ ဢမ်ႇလႆႈတၵ်ႉသီႉတၵ်ႉသဵင် ဢီႈသင် ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈ ၵၢမ်ႇလီၶႃႈၼႃႇ လိုၼ်းသုတ်းၵေႃႈ ႁူပ်ႉထူပ်းႁၼ်ပူႇထဝ်ႈ ပူႇထဝ်ႈၵေႃႈ ယင်းတိုၵ်ႉမီးသတိလႄႈ ယင်းတိုၵ်ႉယူႇလီၵိၼ်ဝၢၼ်ယူႇ ၵူၺ်းၵႃႈဝႃႈ ႁိူဝ်ႉႁိူဝ်ႉဢူၼ်ႈဢူၼ်ႈၼူၼ်းၼူၼ်းၽွင်ႈ ႁဵတ်းၸိူင်ႉၼႆၼေႃႈ။ လႆႈႁူႉဝႃႈ ပေႃႈထဝ်ႈၼႆႉ ပဵၼ်ၵူၼ်းတီႈယူႇလီၵိၼ်ဝၢၼ် ၵႅၼ်ႇၶႅင်ႁႅင်းၵိုမ်း ပဵၼ်ၵူၼ်းႁဵတ်းၵၢၼ်ၽုၵ်ႇသွမ်ႈၼၼ်ႉၼႃႇၼႃႇ။ လိူဝ်သေၼၼ်ႉ ပူႇထဝ်ႈၵေႃႈ သမ်ႉမီးလဝ်ႈၶၢဝ်တိတ်းၸပ်းတူဝ်ပႃးၼႆလႄႈ မိူဝ်ႈၵိၼ်လဝ်ႈၶၢဝ်ၼၼ်ႉ မၼ်းၵေႃႈၸွႆႈႁဵတ်းႁႂ်ႈဢၼ်ပဵၼ်တူဝ်ၶိင်း ဢူၼ်ႈၽွင်ႈ ႁဵတ်းၼႆၶႃႈဝႃႈ။ ၽိူဝ်ႇဝႃႈလႆႈတွင်ႈလႆႈထၢမ်သေ လႆႈႁူႉဝႃႈ ပူႇထဝ်ႈၼႆႉ ဢမ်ႇလႆႈၵိၼ်ၶဝ်ႈမႃး ၶၢဝ်းတၢင်းႁိုင်ပဵၼ်လၢႆမိုဝ်ႉလၢႆဝၼ်းယဝ်ႉၼႆဢေႃႈ။ လွင်ႈတၢင်းတီႈဢၼ်ပၢႆႈဢွၵ်ႇႁိူၼ်းၼႂ်းပွၵ်ႈၵမ်းၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၽိတ်းမေႃးၵၼ်တင်းလၢၼ်ၼႆၶႃႈဝႃႈ။ ပူႇထဝ်ႈတႄႉၵေႃႈ ၶႂ်ႈႁႂ်ႈလုၵ်ႈလၢၼ်ၼႆႉ သိုဝ်ႉပၼ်ၾူၼ်းမိုဝ်းထိုဝ် ပိူဝ်ႈတႃႇတေဢဝ်ဝႆႉထွမ်ႇၶၢဝ်ႇထွမ်ႇငၢဝ်း တူၺ်းၶလိပ်ႉ ႁဵတ်းၼႆၼေႃႈ ၼင်ႇႁိုဝ်ပေႃးတေၸၢင်ႈႁၢႆငဝ် ၵႄႈငဝ် ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ ပိူၼ်ႈၵေႃႈတေသိုဝ်ႉပၼ်ယဝ်ႉၶႃႈ။ ၵူၺ်းၼႃႇ ပေႃႈထဝ်ႈသမ်ႉ ဢမ်ႇပေႃးမေႃၸႂ်ႉၾူၼ်းၵႃႈႁိုဝ် လႄႈ ဢမ်ႇမီးၽူႈလႂ်ၽႂ်ၸွႆႈသွၼ်ပၼ် ႁဵတ်းၼႆဢေႃႈ။ ၵမ်းၼႆႉ ပူႇထဝ်ႈၼႆႉၵေႃႈ ၸႂ်လဵၵ်ႉၼႃႇၼၼ်ႉၼႃႇၼေႃႈ ႁၼ်ထိုင်ဝႃႈ လုၵ်ႈလၢင်းလုၵ်ႈလၢၼ် ဢမ်ႇသူၼ်ၸႂ် ဢမ်ႇသႂ်ႇၸႂ် ဢမ်ႇႁၼ်ထိုင်ၵၢင်ၸႂ် ပေႃႈထဝ်ႈႁဵတ်းၼႆႁေလႄႈ ထိုင်တီႈပေႃးလႆႈ တႅပ်းတတ်းၸႂ် ပၢႆႈၵႂႃႇယူႇတီႈၼႂ်းပႃႇၼႂ်းထိူၼ်ႇ ႁင်းၵူၺ်းၵေႃႉလဵဝ် ႁဵတ်းၼႆၶႃႈၼႃႇ။ ပေႃႈထဝ်ႈၼႆႉၵေႃႈ ယွမ်းႁပ်ႉဝႃႈ လွင်ႈတၢင်းတီႈဢၼ်ပၢႆႈဢွၵ်ႇႁိူၼ်းၵႂႃႇၼႆႉတႄႉၵေႃႈၼႆ ယွၼ်ႉပိူဝ်ႈဝႃႈ ၸႂ်လဵၵ်ႉၸႂ်ၼွႆႉၼေႃႈ ၶႂ်ႈၵႂႃႇယူႇႁင်းၵူၺ်းၵေႃႉလဵဝ် ပေႃးယဝ်ႉၵေႃႈ ၶႂ်ႈႁႂ်ႈၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ မႆႈဢူၵ်းမႆႈၸႂ်ၽွင်ႈ ယဝ်ႉၵေႃႈ ႁၼ်ဢူၵ်းႁၼ်ၸႂ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ဝႃႈ သင်ဝႃႈမီးပၼ်ႁႃၼႂ်းၼႃႈႁေႃတေႃႇႁိူၼ်းၼႆႉ ဢမ်ႇၵိုင်ႇလီလႆႈၸႂ်ပိတ်းၸႂ်ပွတ်း ၸႂ်ႉတေႃးသမေႃးႁသေ ႁဵတ်းႁွတ်ႈလူင်ၵႂႃႇ လူဝ်ႇလႆႈဢုပ်ႇဢူဝ်းၵၼ်လီလီ လၢတ်ႈၵၼ်သိုဝ်ႈသိုဝ်ႈ ၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ပၢႆႈၵႂႃႇၸိူင်ႉၼႆသေၶႃႈၼေႃႈ လုၵ်ႈလၢၼ်လုၵ်ႈလၢင်းပိူၼ်ႈဢမ်ႇသူၼ်ၸႂ် ပိူၼ်ႈဢမ်ႇၵႂႃႇတိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ် ပိူၼ်ႈဢမ်ႇၸွမ်းႁႃ ပေႃးဝႃႈၼႆၸိုင် ၸၢင်ႈပဵၼ်ၽေးတေႃႇတူဝ်ၸဝ်ႈၵဝ်ႇၶႃႈဢေႃႈ ႁဵတ်းၼႆၼႃႇ။ သိုပ်ႇၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ ပိူဝ်ႈတႃႇတေၵူတ်ႇထတ်း ပၢႆးယူႇလီၼႆၶႃႈၼေႃႈ။ ၽိူဝ်ႇဝႃႈမေႃယႃၶဝ်ထတ်းယဝ်ႉၼႆၵေႃႈ လႆႈႁူႉဝႃႈ ပေႃႈထဝ်ႈၵေႃႈ ယူႇလီလွတ်ႈၽေးယူႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၶၢဝ်ႇ Pastel Post ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၾူၼ်းဝႃႈ သိုဝ်ႇတူင်ႇၵူၼ်းဝႃႈၼႆ မၼ်းၵေႃႈမီးဢႃႇၼႃႇဢေႃးၸႃႇၼိူဝ်ၵူၼ်းႁဝ်းတႄႉတႄႉယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်လုၵ်ႈဢွၼ်ႇ ၵူၼ်းၼုမ်ႇၵူၼ်းလူင် ပႃးၸဵမ် ပေႃႈထဝ်ႈမႄႈၵႄႇ ႁဵတ်းၸိူင်ႉၼႆၶႃႈၼႃႇ။ ႁႄႉလႄႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ပေႃႈထဝ်ႈမႄႈၵႄႇ မၢင်ၵေႃႉမၢင်ၵူၼ်း ပိူၼ်ႈၵေႃႈငဝ်ၼေႃႈ မၢင်ၵေႃႉၵေႃႈယူႇႁိူၼ်းဝႃႈႁင်ဝႃႈႁဵတ်းၼႆ ပေႃးဝႃႈမီးၾူၼ်းဢွၼ်ႇ လႆႈထွမ်ႇၶၢဝ်ႇထွမ်ႇငၢဝ်း လႆႈတူၺ်းၶလိပ်ႉ သင်သင်ႁဵတ်းၼႆ မၼ်းၵေႃႈၸွႆႈယူတ်းယႃလႆႈ လွင်ႈတၢင်းငဝ်ႁဵတ်းၼႆၼၼ်ႉၶႃႈၼႃႇ။ ဢေႃႈၶႃႈၼေႃႈ ၸင်ႇဝႃႈၼၼ်ၶႃႈ။ ဢေႃႈ ယဝ်ႉၵေႃႈ ၵူၺ်းၵႃႈဝႃႈ ဢၼ်ၶႂ်ႈၼႄႉၼမ်းတႄႉၵေႃႈ ယႃႇပေယိူင်ႈပူႇထဝ်ႈၼႆႉၶႃႈၼႃႇ။ မၢင်တီႈမၢင်တၢင်းၼႆႉ ဢမ်ႇလီၵပ်းလီတႅၵ်ႈ ပေႃးဝႃႈပၢႆႈဢွၵ်ႇႁိူၼ်းၵႂႃႇၼႆ ၵႂႃႇၼႂ်းပႃႇၼႂ်းထိူၼ်ႇၼႆ ၵူဝ်ဢမ်ႇလွတ်ႈၽေးၼႆၶႃႈၼေႃႈ။ ယဝ်ႉၵေႃႈ ၸွင်ႇႁမ်ႉတေမီးၵူၼ်းၸွမ်းႁႃမိူၼ်ပူႇထဝ်ႈၼႆႉႁိုဝ်ၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။